ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ၼႂ်းဝီႇတီႇဢူဝ်ႇၼႆႉၶႃႈၼေႃႈ တေမႃးသွၼ်ပၼ်လိၵ်ႈတႆးၶႃႈ သွၼ်ပၼ်လၢႆးၶႃႈၼေႃႈ။ မိူဝ်ႈလဵဝ်ထိုင်တူဝ်ၵႃႉၽႅတ်ႉယဝ်ႉၶႃႈၼေႃႈ၊ မိူဝ်ႈလဵဝ်ထိုင်တူဝ်ၽႅတ်ႉသဵင်ၶၢတ်ႇၶႃႈ ၵၢၼ်သွၼ်ၶႃႈၼေႃႈ၊ ၵၢၼ်သွၼ်မႆႉဢိူၵ်ႈၼႆႉၶႃႈၼေႃႈ။ 10 ဝေႃးတီႈ ၶေႃႈ 11 ၶႃႈ။ ၽ တိတ်းသွင် ၼင်ႇၵႃႉၽႅတ်ႉ ၽိူၵ်ႇ၊ ၽ တိတ်းသွင် ၼင်ႇၵႃႉၽႅတ်ႉ ယၵ်း ၽိူၵ်ႇ၊ ၽ တိတ်းသွင် ၼင်ႇၵႃႉၽႅတ်ႉ ယၵ်းၸမ်ႈ ၽိူၵ်ႈ၊ ၽ တိတ်းသွင် ၼင်ႇၵႃႉၽႅတ်ႉ ၸမ်ႈၼႃႈ ၽိူၵ်း၊ ၽ တိတ်းသွင် ၼင်ႇၵႃႉၽႅတ်ႉ ၸမ်ႈတႂ်ႈ ၽိူၵ်ႉ၊ ၽ တိတ်းသွင် ၼင်ႇၵႃႉၽႅတ်ႉ ယၵ်းၶိုၼ်ႈ ၽိူၵ်ႊ။ ၽိူၵ် ၽိူၵ်ႇ ၽိူၵ်ႈ ၽိူၵ်း ၽိူၵ်ႉ ၽိူၵ်ႊ။ ၶေႃႈ 12 ၾ တိတ်းသွင် ၼင်ႇၵႃႉၽႅတ်ႉ ၾိူၵ်ႇ၊ ၾ တိတ်းသွင် ၼင်ႇၵႃႉၽႅတ်ႉ ယၵ်း ၾိူၵ်ႇ၊ ၾ တိတ်းသွင် ၼင်ႇၵႃႉၽႅတ်ႉ ယၵ်းၸမ်ႈ ၾိူၵ်ႈ၊ ၾ တိတ်းသွင် ၼင်ႇၵႃႉၽႅတ်ႉ ၸမ်ႈၼႃႈ ၾိူၵ်း၊ ၾ တိတ်းသွင် ၼင်ႇၵႃႉၽႅတ်ႉ ၸမ်ႈတႂ်ႈ ၾိူၵ်ႉ၊ ၾ တိတ်းသွင် ၼင်ႇၵႃႉၽႅတ်ႉ ယၵ်းၶိုၼ်ႈ ၾိူၵ်ႊ။ ၾိူၵ် ၾိူၵ်ႇ ၾိူၵ်ႈ ၾိူၵ်း ၾိူၵ်ႉ ၾိူၵ်ႊ။ ၶေႃႈ 13 မ တိတ်းသွင် ၼင်ႇၵႃႉၽႅတ်ႉ မိူၵ်ႇ၊ မ တိတ်းသွင် ၼင်ႇၵႃႉၽႅတ်ႉ ယၵ်း မိူၵ်ႇ၊ မ တိတ်းသွင် ၼင်ႇၵႃႉၽႅတ်ႉ ယၵ်းၸမ်ႈ မိူၵ်ႈ၊ မ တိတ်းသွင် ၼင်ႇၵႃႉၽႅတ်ႉ ၸမ်ႈၼႃႈ မိူၵ်း၊ မ တိတ်းသွင် ၼင်ႇၵႃႉၽႅတ်ႉ ၸမ်ႈတႂ်ႈ မိူၵ်ႉ၊ မ တိတ်းသွင် ၼင်ႇၵႃႉၽႅတ်ႉ ယၵ်းၶိုၼ်ႈ မိူၵ်ႊ။ မိူၵ် မိူၵ်ႇ မိူၵ်ႈ မိူၵ်း မိူၵ်ႉ မိူၵ်ႊ။ ၶေႃႈ 14 ယ တိတ်းသွင် ၼင်ႇၵႃႉၽႅတ်ႉ ယိူၵ်ႈ၊ ယ တိတ်းသွင် ၼင်ႇၵႃႉၽႅတ်ႉ ယၵ်း ယိူၵ်ႇ၊ ယ တိတ်းသွင် ၼင်ႇၵႃႉၽႅတ်ႉ ယၵ်းၸမ်ႈ ယိူၵ်ႈ၊ ယ တိတ်းသွင် ၼင်ႇၵႃႉၽႅတ်ႉ ၸမ်ႈၼႃႈ ယိူၵ်း၊ ယ တိတ်းသွင် ၼင်ႇၵႃႉၽႅတ်ႉ ၸမ်ႈတႂ်ႈ ယိူၵ်ႉ၊ ယ တိတ်းသွင် ၼင်ႇၵႃႉၽႅတ်ႉ ယၵ်းၶိုၼ်ႈ ယိူၵ်ႊ။ ယိူၵ် ယိူၵ်ႇ ယိူၵ်ႈ ယိူၵ်း ယိူၵ်ႉ ယိူၵ်ႊ။ ၶေႃႈ 15 လ တိတ်းသွင် ၼင်ႇၵႃႉၽႅတ်ႉ လိူၵ်ႈ၊ လ တိတ်းသွင် ၼင်ႇၵႃႉၽႅတ်ႉ ယၵ်း လိူၵ်ႇ၊ လ တိတ်းသွင် ၼင်ႇၵႃႉၽႅတ်ႉ ယၵ်းၸမ်ႈ လိူၵ်ႈ၊ လ တိတ်းသွင် ၼင်ႇၵႃႉၽႅတ်ႉ ၸမ်ႈၼႃႈ လိူၵ်း၊ လ တိတ်းသွင် ၼင်ႇၵႃႉၽႅတ်ႉ ၸမ်ႈတႂ်ႈ လိူၵ်ႉ၊ လ တိတ်းသွင် ၼင်ႇၵႃႉၽႅတ်ႉ ယၵ်းၶိုၼ်ႈ လိူၵ်ႊ။ လိူၵ် လိူၵ်ႇ လိူၵ်ႈ လိူၵ်း လိူၵ်ႉ လိူၵ်ႊ။ ဢေႃႈၶႃႈ ၶေႃႈ 11 ၼိုင်ႈၵမ်းၶႃႈၼေႃႈ။ ၽိူၵ် ၽိူၵ်ႇ ၽိူၵ်ႈ ၽိူၵ်း ၽိူၵ်ႉ ၽိူၵ်ႊ။ ၶေႃႈ 12 ၽိူၵ် ၽိူၵ်ႇ ၽိူၵ်ႈ ၽိူၵ်း ၽိူၵ်ႉ ၽိူၵ်ႊ။ ၶေႃႈ 13 မိူၵ် မိူၵ်ႇ မိူၵ်ႈ မိူၵ်း မိူၵ်ႉ မိူၵ်ႊ။ ၶေႃႈ 14 ယိူၵ်ႈ ယိူၵ်ႇ ယိူၵ်ႈ ယိူၵ်း ယိူၵ်ႉ ယိူၵ်ႈ။ ၶေႃႈ 15 လိူၵ် လိူၵ်ႇ လိူၵ်ႈ လိူၵ်း လိူၵ်ႉ လိူၵ်ႊ။ ၶေႃႈ 11 ထႅင်ႈၵမ်းၶႃႈၼေႃႈ။ ၽိူၵ် ၽိူၵ်ႇ ၽိူၵ်ႈ ၽိူၵ်း ၽိူၵ်ႉ ၽိူၵ်ႊ။ ၶေႃႈ 12 ၽိူၵ် ၽိူၵ်ႇ ၽိူၵ်ႈ ၽိူၵ်း ၽိူၵ်ႉ ၽိူၵ်ႊ။ ၶေႃႈ 13 မိူၵ် မိူၵ်ႇ မိူၵ်ႈ မိူၵ်း မိူၵ်ႉ မိူၵ်ႊ။ ၶေႃႈ 14 တေႃႇ ယိူၵ်ႈ ယိူၵ်ႇ ယိူၵ်ႈ ယိူၵ်း ယိူၵ်ႉ ယိူၵ်ႈ။ ၶေႃႈ 15 လိူၵ် လိူၵ်ႇ လိူၵ်ႈ လိူၵ်း လိူၵ်ႉ လိူၵ်ႊ။ ဢေႃႈၶႃႈ တီႈၼႂ်းယူႇထုပ်ႉၶႃႈၼေႃႈ တႅမ်ႈၸိုဝ်ႈၼႆႉၶႃႈၼေႃႈ တေႁၼ်လိၵ်ႈတႆးၶႃႈသွၼ်ၼႆႉယူႇၶႃႈၼေႃႈ။ ဢေႃႈၶႃႈ တီႈၼႂ်းၾဵတ်ႉပုၵ်ႉၵေႃႈမီးသွၼ်ၶႃႈၼေႃႈ တီႈၼႂ်းယူႇထုပ်ႉၵေႃႈမီးသွၼ်ပၼ်ၶႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈၵူႈၵေႃႉၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်းၵူတ်းလၢႆႉၵူတ်းသျႄးၶႃႈၼေႃႈ။ တွၼ်ႈတႃႇတေပၼ်ႁႅင်းၵၼ် ဝၼ်းၼိတ်ႉဝၼ်းၼွတ်ႉၶႃႈ။ ဢေႃႈၶႃႈ ၵူတ်းလၢႆႉ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။